မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 27 လိူၼ်ဢေႃးၵၢတ်ႉ ပီ 2021 တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းလွင်ႈ ၵူဝ်းရီးယႃးၸၢၼ်း လၢတ်ႈဝႃႈ တေၸွႆႈထႅမ်မိူင်းႁူမ်ႈတုမ် တႃႇလႆႈၶိုၼ်းတီႇမူဝ်ႇၶရေႇသီႇ လႄႈ တင်းၶၢဝ်ႇငၢဝ်းလၢႆလၢႆႁူဝ်ၶေႃႈ ၸွမ်းၵၼ်ၵႂႃႇၶႃႈဢေႃႈ။ ယူႇတီႈၸုမ်းၸဝ်ႈၸိုင်ႈၵူဝ်းရီးယႃးၸၢၼ်း ပိုၼ်ၽၢဝ်ႇဝႃႈ တႃႇမိူင်းႁူမ်ႈတုမ် တေလႆႈၶိုၼ်းသုၼ်ႇဢုပ်ႉပိူင်ႇ တီႇမူဝ်ႇၶရေႇသီႇ လွင်ႈငၢမ်းယဵၼ်ၼၼ်ႉ ၵူဝ်းရီးယႃးၸၢၼ်း တေၸုၵ်းမၼ်ႈၸွမ်းၵူႈမိူင်းမိူင်း ၼႂ်းလုမ်ႈၾႃႉၼႆႉသေ ၶတ်းၸႂ်ၸွႆႈထႅမ်မိူင်းႁူမ်ႈတုမ်ၵႂႃႇၼႆယဝ်ႉ။ မိူဝ်ႈဝၼ်းထီႉ 26 လိူၼ်ဢေႃးၵၢတ်ႉ ပီ 2021 လိူၼ်ၵဝ်ႈလွင်ႈ 4 ၶမ်ႈ ပီတႆး 2115 ၼႆႉ ဝၢႆးမီးၵူၼ်း 268,000 ၵေႃႉ တႅမ်ႈလိၵ်ႈလူင်းလၢႆးမိုဝ်း တုၵ်းယွၼ်းႁႂ်ႈၵူဝ်းရီးယႃးၸၢၼ်း ယွမ်းႁပ်ႉလူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ပဵၼ်လူင်ပွင်ၸိုင်ႈမိူင်းႁူမ်ႈတုမ်လႄႈ ၵူဝ်းရီးယႃးၸၢၼ်း တုမ်ႉတွပ်ႇလၢတ်ႈၵႂႃႇၼင်ႇၼႆ။ ၼႂ်းလိၵ်ႈတုၵ်းယွၼ်းၼၼ်ႉၵေႃႈ လၢတ်ႈပႃး လွင်ႈႁႂ်ႈမၵ်းမၼ်ႈယွမ်းႁပ်ႉ လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ဢၼ်ပဵၼ်လူင်ပွင်ၸိုင်ႈပႃႇတီႇၼူၵ်ႉယုင်း NLD ဢွင်ႇသၢၼ်းသူႉၵျီႇ ဢွၼ်ႁူဝ်ၼၼ်ႉ ပဵၼ်လူင်ပွင်ၸိုင်ႈမိူင်းႁူမ်ႈတုမ် ဢၼ်ထုၵ်ႇမႅၼ်ႈၸွမ်းမၢႆမီႈၼႆယဝ်ႉ။ ယူႇတီႈၵူဝ်းရီးယႃးၸၢၼ်းၵေႃႈ တုမ်ႉတွပ်ႇလၢတ်ႈဝႃႈ ၵူဝ်းရီးယႃးၸၢၼ်း တေသိုပ်ႇၵမ်ႉထႅမ်မိူင်းႁူမ်ႈတုမ် ၼင်ႇႁိုဝ်ဝၢၼ်ႈမိူင်း ပေႃးတေၵတ်းယဵၼ်ၼိမ်သဝ်း လႆႈသုၼ်ႇလႆႈဢုပ်ႉပိူင်ႇတီႇမူဝ်ႇၶရေႇသီႇ။ ထႅင်ႈလွင်ႈၼိုင်ႈၵေႃႈ ၵူဝ်းရီးယႃးၸၢၼ်း မီးလွင်ႈၵပ်းသိုပ်ႇၵၼ်တင်း ၵူႈမိူင်းမိူင်းလႄႈ လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ဝႆႉယူႇတႃႇသေႇၼႆယဝ်ႉ။ ၵူဝ်းရီးယႃးၸၢၼ်း ၵမ်ႉထႅမ်ၵူၼ်းမိူင်းႁူမ်ႈတုမ် ဢၼ်သၼ်ၶတ်းသိုၵ်းမၢၼ်ႈ တူင်ႉၼိုင်လွင်ႈတီႇမူဝ်ႇၶရေႇသီႇလႄႈ တုၵ်းယွၼ်းၶွင်ႇသီႇသိုၵ်းမၢၼ်ႈ ႁႂ်ႈပွႆႇပၼ်တူဝ် ၸွမ်ၸိုင်ႈလႄႈ ဢွင်ႇသၢၼ်းသူႉၵျီႇ ႁူမ်ႈတင်းၵူၼ်းၸိူဝ်းဢၼ်ထုၵ်ႇတီႉၺွပ်းဝႆႉၸိူဝ်းၼၼ်ႉ တင်းမူတ်းၼႆယဝ်ႉ။ ၽူႈၼမ်းၼႂ်း UN ပၼ်ၾၢင်ႉၵူႈမိူင်းမိူင်း ႁႂ်ႈၶတ်းၸႂ်တႃႇႁႂ်ႈရူဝ်ႇႁိၼ်ႇၵျႃႇ လႆႈပွၵ်ႈၶိုၼ်းတီႈယူႇတၼ်းသဝ်း။ ဢႅၼ်ႇထူဝ်ႇၼီႇဢူဝ်ႇ ၵူႇတႃႇရႅတ်ႉ ၽူႈၼမ်းၼႂ်းလူင်ၸၢတ်ႈၸိုင်ႈလုမ်ႈၾႃႉ တုၵ်းယွၼ်းၵူႈမိူင်းမိူင်းဝႃႈ ယႃႇလူင်လိုမ်းၵူၼ်းၶိူဝ်းရူဝ်ႇႁိၼ်ႇၵျႃႇ ဢၼ်ထူပ်းၽေးတၢင်းယၢပ်ႇၽိုတ်ႇလႄႈ ႁႂ်ႈသိုပ်ႇၸုၵ်းယူႇၽၢႆႇၵူၼ်းၶိူဝ်းရူဝ်ႇႁိၼ်ႇၵျႃႇၼၼ်ႉဝႃႈၼႆ။ မိူဝ်ႈဝၼ်းထီႉ 26 လိူၼ်ဢေႃးၵၢတ်ႉ ပီ 2021 လိူၼ်ၵဝ်ႈလွင်ႈ 4 ၶမ်ႈ ပီတႆး 2115 ၼီႈၼႆႉ သတေႇၾႅၼ်ႇ တူၸ်ႉၸရိၵ်ႉ ၽူႈၶၢၼ်ပၢၵ်ႇသုၼ်ႇတူဝ် ဢႅၼ်ႇထူဝ်ႇၼီႇဢူဝ်ႇ ၵူႇတႃႇရႅတ်ႉ ၽူႈၼမ်းၼႂ်းလူင်ၸၢတ်ႈၸိုင်ႈလုမ်ႈၾႃႉ လၢတ်ႈၵႂႃႇတီႈပၢင်သပ်းၸႅင်ႈၶၢဝ်ႇ တီႈငဝ်ႈငုၼ်းၸုမ်းလူင်ၸၢတ်ႈၸိုင်ႈလုမ်ႈၾႃႉဝႃႈ ယူႇတီႈၽူႈၼမ်းၼႂ်းလူင်ၸၢတ်ႈၸိုင်ႈလုမ်ႈၾႃႉသေ လႆႈတုၵ်းယွၼ်းလၢတ်ႈထိုင်ၵူႈမိူင်းမိူင်း ႁူမ်ႈပႃးလူင်ပွင်ၸိုင်ႈမိူင်းပင်းၵလႃးတဵတ်ႉ ဢၼ်ပၼ်တီႈယူႇၸွႆႈထႅမ်ၵူၼ်းၶိူဝ်းရူဝ်ႇႁိၼ်ႇၵျႃႇယူႇၼၼ်ႉဝႃႈ ႁႂ်ႈသိုပ်ႇၸွႆႈထႅမ်ၵူၼ်းၶိူဝ်းရူဝ်ႇႁိၼ်ႇၵျႃႇၼႆႉ မိူၼ်ၵူၼ်းမိူင်းပင်းၵလႃးတဵတ်ႉဝႃႈၼႆ။ ၽၢႆႇတၢင်းၸၢတ်ႈၸိုင်ႈလုမ်ႈၾႃႉၵေႃႈ တေသိုပ်ႇတူင်ႉၼိုင်ၸွႆႈထႅမ်ၵူၼ်းၶိူဝ်းရူဝ်ႇႁိၼ်ႇၵျႃႇၸိူဝ်းၼႆႉလႄႈ လွင်ႈၶဝ်ၼႆႉၵေႃႈ ပဵၼ်ပၼ်ႁႃဢၼ်ဢမ်ႇထုၵ်ႇလီလူင်လိုမ်းပႅတ်ႈလွင်ႈၼိုင်ႈဝႃႈၼႆယူႇ။ ၵူၼ်းၶိူဝ်းရူဝ်ႇႁိၼ်ႇၵျႃႇ ၼပ်ႉႁူဝ်သႅၼ် လႆႈထုၵ်ႇလုၵ်ႉတီႈမိူင်းရၶႅင်ႇ မိူင်းႁူမ်ႈတုမ်သေ ပၢႆႈၵႂႃႇယူႇသွၼ်ႈသဝ်းဝႆႉ တီႈၼႂ်းမိူင်းပင်းၵလႃးတဵတ်ႉၼၼ်ႉ ၶွပ်ႈၶူပ်ႇ 4 ပီတဵမ် ၼႂ်းဝၼ်းထီႉ 25 လိူၼ်ဢေႃးၵၢတ်ႉ ပီ 2021 ၼႆႉသေ ၽူႈၼမ်းၼႂ်းလူင်ၸၢတ်ႈၸိုင်ႈလုမ်ႈၾႃႉ ၸင်ႇလႆႈဢွၵ်ႇလိၵ်ႈပိုၼ်ၽၢဝ်ႇ တိုၵ်းသူၼ်းလၢတ်ႈၵႂႃႇဝႃႈ ၼွၵ်ႈလိူဝ်ၼၼ်ႉၵေႃႈ တုၵ်းယွၼ်းလၢတ်ႈပႃးဝႃႈ ႁႂ်ႈႁိပ်ႈၼႅတ်ႈႁဵတ်းသၢင်ႈပၼ် တႃႇႁႂ်ႈၵူၼ်းၶိူဝ်းရူဝ်ႇႁိၼ်ႇၵျႃႇ မွၵ်ႈ 1 လၢၼ်ႉ ဢၼ်တိုၵ်ႉလႆႈယူႇယၢပ်ႇၽိုတ်ႇၵိၼ်းၸႂ် တီႈမိူင်းပင်းၵလႃးတဵတ်ႉဝႆႉၼၼ်ႉ ဢဝ်ၵၢင်ၸႂ်ၶဝ်ဝႃႈယဝ်ႉ ၼင်ႇႁိုဝ်ၶဝ်ပေႃးတေလႆႈပွၵ်ႈမႃးယူႇၶိုၼ်း ၼႂ်းမိူင်းႁူမ်ႈတုမ် ၼင်ႇမီးၵုင်ႇသိၵ်ႉၶႃႇလႄႈ ႁႂ်ႈလႆႈမႃးယူႇၶၢဝ်းယၢဝ်း ဢမ်ႇၸႂ်ႈၸူဝ်ႈၶၢဝ်းသေ ႁႂ်ႈမီးပႃးလွင်ႈႁူမ်ႇလူမ်ႈလွတ်ႈၽေးလီဝႃႈၼႆ။ ၵူၼ်းၶိူဝ်းရူဝ်ႇႁိၼ်ႇၵျႃႇ လႆႈပၢႆႈၵႂႃႇယူႇတၢင်ႇမိူင်းၼႆႉၵေႃႈ ပဵၼ်ယွၼ်ႉပိူဝ်ႈထုၵ်ႇ ၸႅၵ်ႇယၢၵ်ႈၼႂ်းတူင်ႇဝူင်းၵူၼ်း ၵၢၼ်ၵပ်းသိုပ်ႇၵပ်းသၢၼ်သေဢမ်ႇၵႃး ၽွင်းယၢမ်းၼႂ်းမိူင်းႁူမ်ႈတုမ်ၼၼ်ႉၵေႃႈ ထုၵ်ႇၵူၼ်းပဵၼ်မူႇပဵၼ်ၸုမ်း လမ်းႁဵတ်းႁၢႆႉၸႃႉတေႃႇလႄႈ လွင်ႈငဝ်းလၢႆးႁုၵ်ႉႁၢႆႉၸိူဝ်းၼႆႉၵေႃႈ လူဝ်ႇႁိပ်ႈၼႅတ်ႈၵႄႈလိတ်ႈဝႆးဝႆးဝႃႈၼႆယဝ်ႉ။ ၽၢႆႇတၢင်းလူင်ပွင်ၸိုင်ႈမိူင်းႁူမ်ႈတုမ်တႄႉ ဢမ်ႇယွမ်းႁပ်ႉ ဢမ်ႇမၵ်းမၼ်ႈၶေႃႈၵႂၢမ်း ရူဝ်ႇႁိၼ်ႇၵျႃႇၼႆသေဢမ်ႇၵႃး လွင်ႈဢၼ်ပၼ်ၵႂၢမ်းမၼ်ႈဝႆႉဝႃႈ တေထတ်းထွင်တူၺ်းယဝ်ႉ တေႁွင်ႉဢဝ်ၶိုၼ်းၼႆသေတႃႉ တေႃႇထိုင်ယၢမ်းလဵဝ် ပႆႇႁၼ်ၽေႃႇၼမ်ႉၼႄတူဝ် ႁဵတ်းသၢင်ႈသင်ဝႃႈၼႆ။ မၢၵ်ႇတႅၵ်ႇ ဢမေႇရိၵၢၼ်ႇတၢႆ 13 ၵေႃႉ ၵူၼ်းမိူင်းဢႅပ်ႉၵႃႇၼီႇသတၢၼ်ႇတၢႆ 60 ၵေႃႉ။ မၢၵ်ႇတႅၵ်ႇၶႃႈတူဝ်တၢႆ တၢင်းၶဝ်ႈဝၢင်းႁိူဝ်းမိၼ် ဝဵင်းလူင်ၵႃႇပူဝ်ႇ ဢွင်ႈတီႈၵူၼ်းၶိုၼ်းၶွၼ်ႈၼမ် ႁဵတ်းႁႂ်ႈၵူၼ်းသိုၵ်းဢမေႇရိၵၢၼ်ႇတၢႆလႄႈ ၵူၼ်းမိူင်းဢႅပ်ႉၵႃႇၼီႇသတၢၼ်ႇ လူႉသဵင်ႈတၢႆ 70 ပၢႆ မၢတ်ႇၸဵပ်း 140 ပၢႆ။ မိူဝ်ႈဝၼ်းထီႉ 26 လိူၼ်ဢေႃးၵၢတ်ႉ ပီ 2021 လိူၼ်ၵဝ်ႈလွင်ႈ 4 ၶမ်ႈ ပီတႆး 2115 ၼႆႉ သိုဝ်ႇၶၢဝ်ႇ VOA ဢွၵ်ႇၼႄဝႆႉဝႃႈ မိူဝ်ႈၶၢဝ်းယၢမ်းၵၢင်ၶိုၼ်း မွၵ်ႈ 9 မူင်းၼၼ်ႉ မီးၵူၼ်းၸုၼ်ႉတၢႆ ဢဝ်မၢၵ်ႇၵႂႃႇပွႆႇတီႈ တၢင်းၶဝ်ႈဝၢင်းႁိူဝ်းမိၼ် ဝဵင်းလူင်ၵႃႇပူဝ်ႇ ဢွင်ႈတီႈၵူၼ်းၶိုၼ်းၶွၼ်ႈၼမ် သွင်ၵမ်းထပ်းၵၼ် ႁဵတ်းႁႂ်ႈမီးၵူၼ်းသိုၵ်းဢမေႇရိၵၢၼ်ႇ လူႉတၢႆၵႂႃႇ 12 ၵေႃႉလႄႈ မေႃယႃၽၢႆႇသိုၵ်း လူႉတၢႆၼိုင်ႈၵေႃႉ ႁူမ်ႈပဵၼ် 13 ၵေႃႉလႄႈ သိုၵ်းဢမေႇရိၵၢၼ်ႇ မၢတ်ႇၸဵပ်းထႅင်ႈ 15 ၵေႃႉၼႆယဝ်ႉ။ ယွၼ်ႉပဵၼ်ၽွင်းၵူၼ်းမိူင်းဢႅပ်ႉၾၵၢၼ်ႇၼိတ်ႉသတၢၼ်ႇ ဢွၼ်ၵၼ်ပၢႆႈမုင်ႈၼႃႈၸူးဝၢင်းႁိူင်းမိၼ် ၼပ်ႉႁူဝ်မိုၼ်ႇ ပုၼ်ႈတႃႇပၢႆႈဢွၵ်ႇၵႂႃႇယူႇၼွၵ်ႈမိူင်း ဝၢႆးၸုမ်းတႃႇလီႇပၢၼ်ႇယိုတ်းၸိုင်ႈမိူင်းၼႆႉသေ ပိုၼ်ႉတီႈမၢၵ်ႇတႅၵ်ႇၼၼ်ႉ ၵူၼ်းမိူင်းဢႅပ်ႉၾၵၢၼ်ႇၼိတ်ႉသတၢၼ်ႇ လူႉသဵင်ႈတၢႆ တီႈဢေႇသုတ်း 60 ၵေႃႉ လႄႈ မီးၵူၼ်းမၢတ်ႇၸဵပ်း တီႈဢေႇသုတ်းထႅင်ႈ 143 ၵေႃႉၼႆယဝ်ႉ။ ယူႇတီႈၸွမ်ၸိုင်ႈဢမေႇရိၵၢၼ်ႇ ၸူဝ်းပၢႆႇတႅၼ်ႇ ဢွၵ်ႇမႃးမွင်ႇၸႂ်ၸွမ်းၵူၼ်းသိုၵ်း လႄႈ ၵူၼ်းမိူင်းဢႅပ်ႉၾၵၢၼ်ႇၼိတ်ႉသတၢၼ်ႇ ဢၼ်လႆႈလူႉသဵင်ႈတၢႆ ယွၼ်ႉမၢၵ်ႇတႅၵ်ႇၶႃႈတူဝ်တၢႆ ပွၵ်ႈၵမ်းၼႆႉသေ ယင်းလႆႈၸီႉသင်ႇႁႂ်ႈတပ်ႉသိုၵ်းဢမေႇရိၵၢၼ်ႇ ဝၢင်းၽႅၼ်ၽဵဝ်ႈမွႆႈပႅတ်ႈ တပ်ႉပၢင်သဝ်း လႄႈ ၶိူင်ႈၵွင်ႈၵၢင်ႇ ၶွင်ၽူႈၼမ်းၸုမ်း ISIS-K ဢၼ်ဢွၵ်ႇမႃးလၢတ်ႈဝႃႈ ပဵၼ်ၸုမ်းဢၼ်ဝၢင်းၽႅၼ်မၢၵ်ႇတႅၵ်ႇၶႃႈတူဝ်တၢႆ တီႈဝၢင်းႁိူဝ်းမိၼ် ပွၵ်ႈၵမ်းၼႆႉၼႆယဝ်ႉ။ ၸူဝ်းပၢႆႇတႅၼ်ႇ လၢတ်ႈထႅင်ႈဝႃႈ မၢၵ်ႇတႅၵ်ႇၶႃႈတူဝ်တၢႆ ပွၵ်ႈၵမ်းၼႆႉ တေဢမ်ႇႁဵတ်းႁႂ်ႈလွင်ႈတေႃႉတၢင်ႇ ၵူၼ်းပၢႆႈၽေး ၵိုတ်းယိုတ်းၵႂႃႇလႆႈၼင်ႇၵဝ်ႇ၊ တိုၵ်ႉတေသိုပ်ႇႁဵတ်းၵၢၼ်ၵႂႃႇမိူၼ်ၵဝ်ႇၵူၺ်းလႄႈ တိုၼ်းတေထွၼ်ႁႅင်းသိုၵ်းဢွၵ်ႇမိူင်းဢႅပ်ႉၾၵၢၼ်ႇၼိတ်ႉသတၢၼ်ႇ ၼႂ်းဝၼ်းထီႉ 31 လိူၼ်ဢေႃးၵၢတ်ႉ ပီ 2021 ယွၼ်ႉဝႃႈ ၵၢၼ်ဢၼ်လမ်ႇလွင်ႈသုတ်း ၶွင်ဢမေႇရိၵၢၼ်ႇၼၼ်ႉ ဢမ်ႇၸႂ်ႈၵၢၼ်ပူၵ်းပွင်တီႇမူဝ်ႇၶရေႇသီႇ ၼႂ်းမိူင်းဢႅပ်ႉၾၵၢၼ်ႇၼိတ်ႉသတၢၼ်ႇၼႆယဝ်ႉ။ ယူႇတီႈၸုမ်းတႃႇလီႇပၢၼ်ႇၵေႃႈ လႆႈဢွၵ်ႇမႃးပၼ်ၾၢင်ႉၵူၼ်းမိူင်း ယႃႇႁႂ်ႈလႆႈၵႂႃႇတီႈဝၢင်းႁိူဝ်းမိၼ်ဝဵင်းလူင်ၵႃႇပူဝ်ႇ လႄႈ ႁႂ်ႈၵူႈမိူင်းမိူင်း ႁူမ်ႈတင်းဢမေႇရိၵၢၼ်ႇ ၵိုတ်းယိုတ်းပၼ်ႁႅင်း လွင်ႈတေႃႉတၢင်ႇၵူၼ်းပၢႆႈၽေးဢွၵ်ႇၼွၵ်ႈမိူင်း ယွၼ်ႉၵူၼ်းၸုမ်းၸိူဝ်းၼၼ်ႉ မီးၼမ်ႉၵတ်ႉတၢင်းၶႅၼ်ႇ ဢၼ်လူဝ်ႇၸႂ်ႉတိုဝ်း တီႈၼႂ်းမိူင်းဢႅပ်ႉၾၵၢၼ်ႇၼိတ်ႉသတၢၼ်ႇ တင်းၼမ်ၼႆယဝ်ႉ။ ယွၼ်ႉၵူဝ်လိၼ်ၵူၼ်ႇပင်းထႅင်ႈလႄႈ ၵူၼ်းမိူင်းၵုတ်ႈ လႆႈၶၢႆႉတီႈယူႇဝႆႉ ထႃႈမွၵ်ႈ 30 လင်ႁိူၼ်း။ ၸုမ်းပရႁိတ ၼႂ်းဝဵင်းမိူင်းၵုတ်ႈ လၢတ်ႈဝႃႈ ယွၼ်ႉၾူၼ်တူၵ်းထပ်းၵၼ်လၢႆဝၼ်းသေ ၵူဝ်ထူပ်းၽေးလိၼ်ၵူၼ်ႇပင်းၼႆလႄႈ ၵူၼ်းမိူင်းၵုတ်ႈ မွၵ်ႈ 30 လင်ႁိူၼ်း လႆႈၶၢႆႉတီႈယူႇဝႆႉထႃႈၼႆယဝ်ႉ။ မိူဝ်ႈဝၼ်းထီႉ 24 လိူၼ်ဢေႃးၵၢတ်ႉ ပီ 2021 ပူၼ်ႉမႃးၼႆႉ ယွၼ်ႉၾူၼ်တူၵ်းႁႃႇယႂ်ႇႁႅင်းသေ လိၼ်ၵူၼ်ႇပင်းတဵင်သႂ်ႇႁိူၼ်းယေးသၢမ်လင် ၵူၼ်းလူႉသဵင်ႈတၢႆၵႂႃႇ 11 ၵေႃႉ တီႈပွၵ်ႉဢွင်ႇတိတ်ႉလုၼ်ႇ ဝဵင်းမိူင်းၵုတ်ႈၼႆယဝ်ႉ။ ယွၼ်ႉၼၼ်လႄႈ ၵူၼ်းမိူင်းၸိူဝ်းဢၼ်ယူႇတီႈပွၵ်ႉဢွင်ႇတိတ်ႉလုၼ်ႇ ဢၼ်မီးၽၢႆႇတူၵ်းဝဵင်းၼၼ်ႉ တႃႇၼႃႈႁိူၼ်းမွၵ်ႈ 30 လင် လႆႈၶၢႆႉပၢႆႈၵႂႃႇယူႇၸွမ်းႁိူၼ်းပီႈၼွင်ႉတၢင်ႇတီႈ ဢၼ်လွတ်ႈၽေး တႃႇႁႄႉၵင်ႈဝႆႉၽေးသၽႃႇဝလိၼ်ၵူၼ်ႇပင်းၼႆယဝ်ႉ။ ၸုမ်းပရႁိတၶဝ်လၢတ်ႈဝႃႈ တီႈမိူင်းၵုတ်ႈၼႆႉ ပေႃးၶၢဝ်းၾူၼ်မႃးၼႆ လိၼ်ၵႆႉၵူၼ်ႇပင်းယူႇၵူႈပီပီ။ ၽွင်းၼႆႉၵေႃႈ ၾူၼ်တူၵ်းထပ်းၵၼ်ထႅင်ႈလၢႆလၢႆဝၼ်းလႄႈ ၵူၼ်းၼႂ်းပိုၼ်ႉတီႈၶဝ် ၼႅတ်ႈၶၢႆႉပၢႆႈဝႆႉလူင်ႈၼႃႈဢွၼ်တၢင်းဝႃႈၼႆ။ ၼႂ်းလိူၼ်ဢေႃးၵၢတ်ႉ ပီ 2021 ၼႆႉၵူၺ်း တီႈမိူင်းၵုတ်ႈ ထူပ်းၽေးသၽႃႇဝလိၼ်ၵူၼ်ႇပင်း ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈတၢႆၵႂႃႇသၢမ်ပွၵ်ႈယဝ်ႉဝႃႈၼႆ။ မိူဝ်ႈၼႂ်းလိူၼ်ၸုၼ်ႇ ပီ 2021 ပူၼ်ႉမႃးၼႆႉၵေႃႈ တီႈပွၵ်ႉဢွင်ႇတိတ်ႉလုၼ်ႇၼႆႉၵူၺ်းၼင်ႇၵဝ်ႇ ယွၼ်ႉလိၼ်ၵူၼ်ႇပင်းတဵင်သႂ်ႇႁိူၼ်းသေ မီးၵူၼ်းလူႉသဵင်ႈတၢႆၵႂႃႇႁႃႈၵေႃႉ ပဵၼ်ၵူၼ်းၼႂ်းၼႃႈႁိူၼ်းလဵဝ်ၵၼ်ၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉ ယွၼ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၶၢဝ်ႇငၢဝ်းႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈတႆးလွတ်ႈလႅဝ်းၶႃႈဢေႃႈ။ လိုၼ်းသုတ်းၼႆႉ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းၶိုတ်းတၼ်းၼၼ်ႉ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶွင်ႉယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉသေၵမ်းၶႃႈ။